ၽႃႉလႅင်ႉလႅတ်ႇ ၽူၼ်ဢမ်ႇတူၵ်းလႄႈ လႆႈႁဵတ်းၼမ်ႉၽူၼ်ပွမ်သေ ႁူတ်းလူင်းပၼ်။ ၶၢဝ်ႇ ၶျဵင်းမႆႇၼိဝ်းသ် တႅမ်ႈဢွၵ်ႇၵႂႃႇဝႃႈ တီႈမိူင်းထႆးပွတ်းႁွင်ႇ မၢင်တီႈၼႆႉ ယွၼ်ႉပိူဝ်ႈၽႃႉလႅင်ႉလႅတ်ႇ ၽူၼ်ဢမ်ႇတူၵ်းလႄႈ ၼင်ႇႁိုဝ်ၵၢၼ်ၽုၵ်ႇသွမ်ႈႁႆႈၼႃး ပေႃးတေလႆႈသင်ႇထုၵ်ႇၼၼ်ႉ ၸဝ်ႈၼႃႈတီႈၽၢႆႇၽူၼ်လူင်ၶဝ် လႆႈယူႇၼိူဝ်ႁိူဝ်းမိၼ်သေ ႁူတ်းလူင်းပၼ်ၼမ်ႉၽူၼ်ဢၼ်ပွမ်။ ၼႂ်းၶၢဝ်ႇလၢတ်ႈဝႃႈ တႃႇတေလႆႈႁူတ်းလူင်းပၼ်ၼမ်ႉၽူၼ်ပွမ်တီႈပွတ်းႁွင်ႇၼႆႉ ငဝ်ႈငုၼ်းၽၢႆႇႁဵတ်းဢွၵ်ႇၽူၼ်လူင်ၶဝ် လႆႈၸႂ်ႉတိုဝ်းႁိူဝ်းမိၼ်ၽၢႆႇတပ်ႉလူမ်းၵဵင်းမႆႇလမ်းၼိုင်ႈ ဢၼ်တေႃႉတၢင်ႇလႆႈသၢၼ်ၽူၼ်လူင် ၼမ်ႉၼၵ်း 2000 ၵီႇလူဝ်ႇၵရမ်ႇ၊ လႆႈၸႂ်ႉတိုဝ်းႁိူဝ်းမိၼ်ဢွၼ်ႇ ပိတ်ႉသၼုလူၵ်ႉ သၢမ်လမ်း၊ ၼိုင်ႈလမ်းလႂ် တၢင်ႇလႆႈၼမ်ႉၼၵ်းသၢၼ်ၽူၼ်လူင် 700 ၵီႇလူဝ်ႇၵရမ်ႇ၊ လႆႈၸႂ်ႉတိုဝ်းႁိူဝ်းမိၼ်ႁၢတ်ႇၸေႈတွၼ်ႈတၢၵ်ႇ သွင်လမ်း၊ ၼိုင်ႈလမ်းလႂ် တေႃႉတၢင်ႇလႆႈသၢၼ်ၽူၼ်လူင် ၼမ်ႉၼၵ်း 2000 ၵီႇလူဝ်ႇၵရမ်ႇ ၼႆယဝ်ႉ။ ၸဝ်ႈၼႃႈတီႈၽၢႆႇၽူၼ်လူင်ၶဝ်လၢတ်ႈဝႃႈ ယၢမ်းလဵဝ် ၾိင်ႈၾႃႉရႃႇသီႇမိူင်းထႆးပွတ်းႁွင်ႇ ပဵၼ်ဢၼ်မႆႈႁႅင်းသေ ၾႃႉၽူၼ်ၵေႃႈဢမ်ႇမီး၊ မွၵ်ႇၵုမ်ႈၵေႃႈမီးၵႄႇဢေႇမၢင်ဝႆႉလႄႈ တႃႇတေလႆႈႁဵတ်းၽူၼ်ပွမ်လူင်းၼႆႉ ယၢပ်ႇၽိုတ်ႇတႄႉတႄႉ ၼႆယဝ်ႉ။ ႁူမ်ႈဝႃႈမီးတၢင်းယၢပ်ႇၸိူင်ႉၼၼ်သေတႃႉ တၢင်းၽၢႆႇၵၢၼ်ၽူၼ်လူင်လႄႈ ၵၢၼ်မိၼ်ပၢႆးၽုၵ်ႇသွမ်ႈမိူင်းထႆးၶဝ်ဝႃႈ ၼႂ်းဝၼ်းထီႉ 18 လိူၼ်ထူၼ်ႈ 7 ပီ 2019 ၼီႈၼႆႉ လႆႈႁူတ်းႁႃႇပၼ်ၽူၼ်ပွမ် တီႈၸႄႈဝဵင်းႁွတ်ႈလႄႈ ၸႄႈဝဵင်းလွႆတဝ်ႇ ၸႄႈတွၼ်ႈၵဵင်းမႆႇ၊ ၸႄႈဝဵင်းထိူင်းလႄႈ မႄႈၾရိတ်ႉ ၸႄႈတွၼ်ႈလမ်းပၢင်း၊ ၸႄႈဝဵင်းၽရၢၼ်ၵတၢႆႇ၊ ၸႄႈဝဵင်းမိူင်း၊ ၸႄႈဝဵင်းၶရွင်းလၢၼ်း၊ ၸႄႈဝဵင်းၵေႃႇသမ်ႇၽီႇၼၶွၼ်း၊ ၸႄႈတွၼ်ႈၵမ်ၽႅင်ၽဵတ်ႉ၊ ၸႄႈဝဵင်းမိူင်း၊ ၸႄႈဝဵင်းပၢၼ်ႉတၢၼ်ႇလၢၼ်ႁွႆ၊ ၸႄႈဝဵင်းသီႇသမ်ႇလူင် လႄႈ ၸႄႈဝဵင်းသီႇရိမၢတ်ႈ ၸႄႈတွၼ်ႈသုၶူဝ်ထႆး ၼႆယဝ်ႉ။ ပူၼ်ႉမႃးမိူဝ်ႈ 60 ပီပၢႆ တီႈမိူင်းထႆး လႆႈထူပ်းလွင်ႈၾႃႉလႅင်ႉလႅတ်ႇ ၽူၼ်ဢမ်ႇတူၵ်းလႄႈ ၸဝ်ႈႁႆႈၸဝ်ႈၼႃး ၽၢႆႇၽုၵ်ႇသွမ်ႈ ဢိၵ်ႇလူၺ်ႈ ၵူၼ်းဝၢၼ်ႈၵူၼ်းမိူင်း မီးတၢင်းယၢပ်ႇၽိုတ်ႇ တူၵ်းၵိၼ်းၶၢၼ်ၸႂ် လွင်ႈၼမ်ႉတႄႉတႄႉ။ ယွၼ်ႉၼၼ် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းထႆး တူၼ်ထီႉၵဝ်ႈ ၸဝ်ႈၽူႈမီးၽူၼ် ဢတုၼ်ယတဵတ်ႇ ၸင်ႇလႆႈဝူၼ်ႉၶႆႈၸႂ် လွၵ်းလၢႆးဢၼ်တေလႆႈၼမ်ႉ ႁႂ်ႈထၢၼ်ၽွင်းလူင်ၽၢႆႇၽူၼ်လူမ်း၊ ထၢၼ်ၽွင်းလူင်ၽၢႆႇဢႃႇၵႃႇသၵၢင်ႁၢဝ်၊ ထၢၼ်ၽွင်းလူင်ပၢႆးၸၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ဢိၵ်ႇလူၺ်ႈ ၽၢႆႇၽုၵ်ႇသွမ်ႈႁႆႈၼႃးၶဝ် ႁူမ်ႈၵၼ်လဵပ်ႈႁဵၼ်းၶူၼ်ႉၶႂႃႉ ၶူင်ဢွၵ်ႇၼမ်ႉၽူၼ်ဢၼ်ပွမ်။ ၶဝ်ၸဝ်ႈလႆႈၸၢမ်းႁဵတ်းတူၺ်း ၶၢဝ်းတၢင်းႁိုင်ထိုင် 4 ပီသေ ဢွင်ႇမၢၼ်ယဝ်ႉလႄႈ ထိုင်မႃးပီၶရိတ်ႉ 1969 ၸင်ႇလႆႈဢဝ်ၽူၼ်ပွမ် ႁူတ်းႁႃႇပၼ် တိူၵ်ႈႁႆႈလွၵ်းၼႃး လွင်ႈၽုၵ်ႇသွမ်ႈ ႁႂ်ႈၵူၼ်းမိူင်းပေႃးလႆႈၵတ်းယဵၼ်ၸွမ်းၼမ်ႉၽူၼ် ၼႆယဝ်ႉ။ ၶႃႈႁဝ်း ယိင်းလႃႇဝၼ်း ဢၢၼ်ႇၶၢဝ်ႇၶႃႈ။ မႂ်ႇသုင်ၶႃႈ။